ဢပုမ်ႇႁေႃၼႆႉၵေႃႈ တႄႇမႃးတီႈၸၢႆးၼုမ်ႇဢွၼ်ႇၵေႃႉၼိုင်ႈ ဢၼ်ၸိုဝ်ႈဝႃႈ ၸၢႆးၶမ်း လႄႈ ယူႇၸွမ်းမႄႈမၼ်းမႃးသွင်ၵေႃႉ။ ၵေႃႉပဵၼ်မႄႈမၼ်းၼၼ်ႉ ယွၼ်ႉပိူဝ်ႈထဝ်ႈၵႄႇမႃးယဝ်ႉလႄႈ ဢဵၼ်ႁႅင်းၵေႃႈဢမ်ႇပေႃးမီး ဢမ်ႇပေႃးၵႅၼ်ႇၶႅင်ယဝ်ႉ ႁဵတ်းၵၢၼ်သင်ၵေႃႈဢမ်ႇပေႃးလႆႈယဝ်ႉ။ ၵိုတ်းလိူဝ်ၸၢႆးၶမ်းၵူၺ်း ဢၼ်ပဵၼ်တၢင်းမုင်ႈမွင်းတွၼ်ႈတႃႇမႄႈထဝ်ႈၼၼ်ႉၼႆယူႇ။ ဢၼ်လႆႈၵႂႃႇႁဵတ်းသူၼ် ဢၼ်လႆႈၵႂႃႇႁဵတ်းၼႃးယူႇၵူႈဝၼ်းၼၼ်ႉၵေႃႈ မီးၸၢႆးၶမ်းၼၼ်ႉၵေႃႉလဵဝ်ၵူၺ်း။ ဢၼ်ပဵၼ်မႄႈမၼ်းၸၢႆးၼၼ်ႉၵေႃႈ လႆႈႁပ်ႉပုၼ်ႈၽွၼ်းသူင်ႇပၼ်ၶဝ်ႈႁဵတ်းၼႆ ၵူႈဝၼ်းၵူႈဝၼ်းယဝ်ႉ။ ပိူဝ်ႈဝႃႈၸၢႆးၶမ်းၼၼ်ႉ တင်ႈတႄႇမႃးႁဵတ်းတႄႇမိူဝ်ႈၵၢင်ၼႂ်ၸဝ်ႉလႄႈ ပေႃးဝႃႈၽႃႉပၢင်ႇမိူင်းလႅင်း ၵၢင်ဝၼ်းသုင်မႃးယဝ်ႉၼႆၵေႃႈ မႄႈမၼ်းၸၢႆးၵေႃႈ ၸင်ႇလႆႈႁႅၼ်းဢဝ်ၶဝ်ႈၽၵ်းမႃးသူင်ႇမၼ်းၸၢႆးတီႈၼႃးၼၼ်ႉယဝ်ႉၼႆယူႇ။ ထိုင်မႃးဝၼ်းၼိုင်ႈ မႄႈမၼ်းၸၢႆး လႆႈၵႂႃႇႁဵတ်းၵၢၼ်လီၵုသူဝ်ႇတီႈဝတ်ႉလႄႈ လႆႈႁုင်ၶဝ်ႈႁုင်ၽၵ်းၵႂႃႇလွင်းသွမ်းလႄႈ ယွၼ်ႉပိူဝ်ႈဝႃႈမၼ်းၼၢင်းၵေႃႈ ႁဵတ်းၵၢၼ်လီၵုသူဝ်ႇၵူႈဝၼ်း ဢၼ်ပဵၼ်ဝၼ်းသိၼ်ၼၼ်ႉ မၼ်းဢမ်ႇလွတ်ႈသေဝၼ်း။ ၵွပ်ႈၼၼ် ၼႆၼႆႉ တွၼ်ႈတႃႇလုၵ်ႈၸၢႆးမၼ်းၼၼ်ႉ မၼ်းလႆႈမႃးႁၢင်ႈႁႅၼ်းတူၵ်းလိုၼ်းၵႂႃႇဢိတ်းၼိုင်ႈလႄႈ မၼ်းၼၢင်းၵေႃႈ လႆႈႁိပ်ႈႁိပ်ႈၼႅတ်ႈၼႅတ်ႈသေ မၼ်းၼၢင်းၸင်ႇလႆႈၵႂႃႇၶီႈလိတ်းလူမ်ႉတီႈႁိမ်းၽင်ႇၼမ်ႉတီႈၼိုင်ႈၼႆယူႇ။ ပေႃးမၼ်းၶီႈလိတ်းလူမ်ႉၵေႃႈ ဢၼ်ပဵၼ်ႁေႃႇၶဝ်ႈ ဢၼ်ပဵၼ်ဢႅပ်ႇၶဝ်ႈၼၼ်ႉၵေႃႈ လႆႈႁူင်လူင်းၵႂႃႇၼႂ်းၼမ်ႉသေ ၶႃမၼ်းၼၢင်းၵေႃႈ လႆႈၶတ်းလႆႈၸဵပ်းၼႆယဝ်ႉ။ ပဵၵ်ႉသမ်ႉဝႃႈ မၼ်းၼၢင်းလူမ်ႉလႄႈ ၶႃၸဵပ်းယူႇၼႆသေတႃႉၵေႃႈ မၼ်းၼၢင်းၵေႃႈ ယွၼ်ႉပိူဝ်ႈဝႃႈ မႆႈၸႂ်တႃႇလုၵ်ႈၸၢႆးမၼ်းလႄႈ မၼ်းၵေႃႈၶတ်းၸႂ် လုၵ်ႉၸိုၼ်ႈၼႅတ်ႈမိူဝ်းႁႅၼ်းႁဵတ်းႁႅင်ႈၶဝ်ႈၽၵ်းၵမ်းၼိုင်ႈၼႆယူႇ။ ၵူၺ်းၵႃႈ တႃႇတေႁေႃႇၵႂႃႇၼၼ်ႉ ယွၼ်ႉပိူဝ်ႈဢႅပ်ႇၶဝ်ႈမၼ်းလႆႈတူၵ်းၵႂႃႇယဝ်ႉလႄႈ ၵိုတ်းဢၼ်လဵၵ်ႉလဵၵ်ႉၵူၺ်း။ မၼ်းၼၢင်းၵေႃႈ လႆႈဢဝ်ဢႅပ်ႇၶဝ်ႈဢၼ်လဵၵ်ႉလဵၵ်ႉၼၼ်ႉ လႆႈမႃးႁေႃႇသႂ်ႇၶဝ်ႈတဵၵ်းသႂ်ႇ ႁႂ်ႈပေႃးတဵမ် ၵူဝ်လုၵ်ႈၸၢႆးမၼ်းဢမ်ႇဢိမ်ႇၼႆလႄႈ မၼ်းၼၢင်းၵေႃႈ ႁႅၼ်းယဝ်ႉသေ ၸင်ႇၶတ်းၸႂ်ၵႂႃႇၶိုၼ်းတီႈၼႃးၼၼ်ႉယူႇ။ ဢၼ်ပဵၼ်ၸၢႆးၶမ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈ တွင်ႉမႆႈၼႃႇယဝ်ႉလႄႈ တႄႇမိူဝ်ႈၵၢင်ၼႂ်ၸဝ်ႉ ပႆႇလႆႈၵိၼ်သင် မၼ်းၸၢႆးၵေႃႈ မုင်ႈတၢင်းဢၼ်မႄႈမၼ်းတေမႃးၼၼ်ႉယူႇ ၵူႈၵမ်း။ ပေႃးဝႃႈမႃးၽၢႆႇၼၼ်ႉၵမ်းလႂ်ၵေႃႈ မၼ်းၸၢႆးလႆႈမုင်ႈတူၺ်းၵႂႃႇ လႅတ်ႇၵေႃႈမႆႈၼႃႇ တွင်ႉၵေႃႈတွင်ႉမႆႈၶဝ်ႈလႄႈ ၸႂ်မၼ်းၵေႃႈ ၶႂ်ႈလမ်မႃးဢိတ်းဢိတ်းယဝ်ႉၼႆယူႇ။ ဢၼ်ပဵၼ်ၽၢႆႇမႄႈမၼ်းၸၢႆးၵေႃႈ ၶတ်းၸႂ်ႁႂ်ႈတဵမ်တီႈယဝ်ႉ။ ၵူၺ်းၵႃႈ ယွၼ်ႉပိူဝ်ႈဝႃႈ မၼ်းၼၢင်းလႆႈလူမ်ႉလႄႈ ဢၼ်ပဵၼ်ၶႃမၼ်းၸဵပ်းပၢႆၵေႃႈ တုၵ်ႉၶၼႃႇၼႆယူႇ။ မၼ်းၼၢင်းၵေႃႈ ပဵၵ်ႉသမ်ႉဝႃႈ တုၵ်ႉၶတၢၼ်ႇလႂ်ၵေႃႈ ယွၼ်ႉပိူဝ်ႈဝႃႈ ဢီးလူလုၵ်ႈၸၢႆးမၼ်းလႄႈ မၼ်းၵေႃႈလႆႈၶတ်းၸႂ် ပဵၼ်ၸိူင်ႉႁိုဝ်ၵေႃႈ မၼ်းၵေႃႈၶတ်းၸႂ်မႃးယူႇတိၵ်းတိၵ်းၼႆယဝ်ႉ သမ်ႉပေႃးဢမ်ႇၵိုတ်းဢမ်ႇလိုဝ်ႈ။ ႁဵတ်းၼၼ်သေ မၼ်းၼၢင်းၵေႃႈ လႆႈမႃးထိုင်တီႈလုၵ်ႈၸၢႆးမၼ်းၼၼ်ႉယူႇ။ ၸၢႆးၶမ်းၼၼ်ႉၵေႃႈ မိူဝ်ႈႁၼ်မႄႈမၼ်းမႃးယဝ်ႉ မၼ်းၵေႃႈတွင်ႉမႆႈၼႃႇယဝ်ႉ မၼ်းၵေႃႈၸႂ်လမ်ၼႃႇလႄႈ မၼ်းၸင်ႇလႆႈမႃးလႃႇမႄႈမၼ်းဝႃႈ ၵုမ်ႇႁဵတ်းဢီႈသင်ယူႇ တႄႇမိူဝ်ႈၵၢင်ၼႂ်ၸဝ်ႉ ႁဵတ်းသင်လႄႈဢမ်ႇမႃးသူင်ႇ ယၢမ်းလဵဝ်တိုၵ်ႉႁႃမႃးသူင်ႇ သမ်ႉပႆႇႁေႃႇမႃးထႅင်ႈၼႂ်းဢႅပ်ႇၶဝ်ႈလဵၵ်ႉလဵၵ်ႉဢွၼ်ႇၵူၺ်း ၸွင်ႇတေဢိမ်ႇႁိုဝ်ၼႆယူႇ။ မႄႈမၼ်းၸၢႆးၵေႃႈ ၸင်ႇၶိုၼ်းတွပ်ႇဝႃႈ ၵွင်ႇလဵၵ်ႉၵေႃႈ ဢႅပ်ႇလဵၵ်ႉၵေႃႈ မႄႈသႂ်ႇၼႅၼ်ႈ မႄႈသႂ်ႇၼမ်ယူႇၼႃႇ ၸၢမ်းၵိၼ်တူၺ်းလႄႈၼႆယူႇ။